ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၶႃႈ ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸႂ်ယဵၼ် ၸႂ်ၵတ်း ၸႂ်ယဵၼ် ၼႆၶႃႈၼေႃႈ ၵူႈၵေႃႉၵူႈၸဝ်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႆၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉတႄႉ ပဵၼ်ပီႈၼွင်ႉတႆး တီႈၸႂ်လီ ၸႂ်ဝၢၼ် ၸႂ်ၵတ်း ၸႂ်ယဵၼ်ၶႃႈၼေႃႈ။ ပိူၼ်ႈႁဵတ်းသင်ၵေႃႈ ပႆႇတူင်ႉပႆႇတိုၼ်ႇ ပႂ်ႉပၼ်ပိူၼ်ႈႁဵတ်းတူၺ်းၵႂႃႇၵွၼ်ႇၵႂႃႇၼႆၼေႃႈ။ ပႂ်ႉပၼ်ပိူၼ်ႈႁဵတ်းတူၺ်းၵႂႃႇၵွၼ်ႇၵႂႃႇၼႆ။ ႁဝ်းတႄႉ ႁဝ်းၵူဝ် ႁဝ်းဢမ်ႇႁတ်းဢွၵ်ႇၵွၵ်းတဝ်ႇ ၼႆၶႃႈၼေႃႈ။ လဵဝ် တၢင်းမိူင်းထႆးၶႃႈၼေႃႈ ပိူၼ်ႈၵေႃႈမီး ၵူတ်းမၢႆၵုမ်းၶွင်းၸၢတ်ႈၽၼ်းၼႆၶႃႈၼေႃႈ พ.ร.บ. ၵုမ်းၶွင်းၸၢတ်ႈၽၼ်းၼႆ ပိူၼ်ႈဢွၵ်ႇမႃးယဝ်ႉ ၽၢၼ်ႇမတိမႃး ၸဵမ်မိူဝ်ႈပီၵၢႆၶႃႈၼေႃႈ ဝၼ်းထီႉ 10 လိူၼ်ထူၼ်ႈ 9 ပီ 2568 ၼႆၶႃႈၼေႃႈ။ မၼ်းတေမီးမႃး พ.ร.บ. ชาติพันธุ์ ၼႆၶႃႈၼေႃႈ ၼႂ်းမိူင်းထႆးၼႆၶႃႈၼေႃႈ မီးမႃးပဵၼ်တၢင်းၵၢၼ်ၶႃႈၼေႃႈ ပိူၼ်ႈၵေႃႈၵႂႃႇၶိုၼ်ႈထပဵၼ်းၶႃႈၼေႃႈ ၶိုၼ်ႈထပဵၼ်း ၵူႈၸၢဝ်းၶိူဝ်း တင်းမူတ်းမီးယူႇတီႈ 60 ၸၢဝ်းၶိူဝ်းၼႆၶႃႈၼေႃႈ ၼႂ်းမိူင်းထႆးၶႃႈၼေႃႈ ပိူၼ်ႈဢွၼ်ၵၼ်ၵႂႃႇၶိုၼ်ႈၵူႈၸၢဝ်းၶိူဝ်း ၵိုတ်းၵႂၼ်ႇတႆးႁဝ်းၵူၺ်း တူၵ်းလႃႈတူၵ်းလိုၼ်းပိူၼ်ႈၶႃႈၼေႃႈ ၵွၼ်ႇပႂ်ႉပၼ်ပိူၼ်ႈႁဵတ်းၵႂႃႇတူၺ်းၵွၼ်ႇၵႂႃႇ ႁဝ်းတႄႉႁဝ်းၵူဝ် ပေႃးထိုင်ပိူၼ်ႈၶိုၼ်ႈထပဵၼ်းၵႂႃႇယဝ်ႉ ႁိုဝ် ၽိူဝ်ႇထိုင်တီႈလႆႈသုၼ်ႇလႆႈသုၼ်ႇပဵၼ်မၼ်းမႃး ႁႅင်းႁဝ်းဢမ်ႇလႆႈပိူၼ်ႈ ပိူၼ်ႈဢႃႈဝႃႈ ၽူႈၼမ်းတႆးႁဝ်းၼႆႉ ၵႅၵ်ႉၼႃႇလူး ဢမ်ႇၵႂႃႇၸွမ်းပိူၼ်ႈလူး ဢမ်ႇၵႂႃႇတူၺ်းပိူၼ်ႈ ဢမ်ႇၵႂႃႇထွမ်ႇပိူၼ်ႈလူး ၼႆ ဢမ်ႇၵႂႃႇဢီးသႂ်ႇၽူႈၼမ်းႁဝ်း ဝႃႈၽူႈၼမ်းႁဝ်းယၢမ်ႈ ၽူႈၼမ်းႁဝ်းၵႅၵ်ႉ ၼႆၶႃႈၼေႃႈ။ မိူဝ်ႈၽူႈၼမ်းႁဝ်းဝႃႈ မႃးလႄႈ မႃးလႄႈ ဢွၼ်ပီႈၼွင်ႉတႆးႁဝ်းၶိုၼ်ႈ မၢႆၽၢင်ၸၢတ်ႈၽၼ်း တီႈၼႂ်းမိူင်းထႆးဝႃႈၼႆတႄႉ ၸွင်ႇၸႂ်ႈတႄႉႁႃႉဝႃႈ ဢမ်ႇၸႂ်ႈတႄႉႁႃႉဝႃႈ ႁႂ်ႈတႆးႁဝ်းၼႆၶႃႈၼႃႇ။ ႁဝ်းၶႃႈတူၺ်းဢဝ် မိူဝ်ႈပိူၼ်ႈႁဵတ်းပၼ်ဝတ်းၶႃႈၼေႃႈ ဝတ်းမိူဝ်ႈၵူႈပွၵ်ႈၼႆႉ မီးဝတ်းဢီႈသင်ၽွင်ႈၶႃႈ ဝတ်းပိုၼ်ႉတီႈသုင် ဝတ်းႁူဝ်ႁူၵ်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဝတ်း 10 ပီ ၸိူဝ်းၼႆႉ မိူဝ်ႈပိူၼ်ႈႁဵတ်းပၼ်ဢၼ် ႁဵတ်းပၼ်ၵႃႈ ႁဵတ်းမၼ်းပေႃးၵႃႈၼၼ်ႉၼႆၶႃႈၼႃႇ။ ၵဝ်ၵူဝ်ပိူၼ်ႈလွၵ်ႇႁႂ်ႈၵဝ် ၵဝ်ၵူဝ်ပိူၼ်ႈလႅၼ်ႁႂ်ႈၵဝ် ၼႆၼေႃႈ။ ၽိူဝ်ႇထိုင်တီႈ ပိူၼ်ႈဢွၼ်ၵၼ်ၵႂႃႇႁဵတ်းၼမ်ၼႃႇယဝ်ႉၼႆ ၵႃႈမၼ်းၵေႃႈၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ပဵၼ်ႁူၵ်းသွင် ၸဵတ်းသွင် ၸိူင်ႉၼႆ ၶိုၼ်ႈမႃးၵေႃႈ တင်းၵႂႃႇႁဵတ်းယူႇ ဝၢင်းၵေႃႉၵမ်းၵႂႃႇႁဵတ်းၺႃး ဢၼ်တူႈမၼ်းပႅတ်ႈၶႃႈၼေႃႈ။ ဝၢင်းၵေႃႉၵႂႃႇႁဵတ်းၺႃးဢၼ်တူႈမၼ်း ဝၢင်းၵေႃႉၵေႃႈဝႃႈ ဢိူဝ်ႈ မႃးလူင်းၸရၢင်းမၼ်းလႄႈ ႁဝ်းတေႁဵတ်းပၼ် ဢိူဝ်ႈ ၼႆ ႁမ်ႉယုမ်ႇတႄႉ သမ်ႉထၢင်ႇဝႃႈတေလႆႈၶႃႈၼေႃႈ သမ်ႉထၢင်ႇဝႃႈတေလႆႈ ၽိူဝ်ႇၵႂႃႇလူင်း ၵမ်းၼႆႉ ငိုၼ်းၵေႃႈ ၸၢႆႇၵႂႃႇပၼ်ပိူၼ်ႈယဝ်ႉၶႃႈၼေႃႈ။ ပိူၼ်ႈၵေႃႈ ဢမ်ႇႁွင်ႉႁဵတ်းႁႂ်ႈပွၵ်ႈ ၵွႆတွႆႇငဝ်ႈၶႃႈၼႃႇ ၵွႆၵွၼ်ႇ ၵွႆၵွၼ်ႇ ဢၼ်ဝႃႈၼၼ်ႉၼႃႇ ဢၼ်တီႈ ၼႂ်းၸဝ်ႈၸရေးၶဝ် မိူဝ်ႈၵူႈပွၵ်ႈ ပိူၼ်ႈတႅမ်ႈဝႆႉလင်ႇၵႃႇၶႃႈလူးၼေႃႈ။ ႁႂ်ႈႁဝ်းၶႃႈ လႆႈၸပ်းႁၢင်ၽွင်ႈ ႁႂ်ႈလႆႈၼွင်ႁၢင်ႁိူဝ်း ႁႂ်ႈလႆႈမိူဝ်းၸွမ်းၸဝ်ႈ ႁႂ်ႈလႆႈၶဝ်ႈၼိပ်ႉပၢၼ်ႇ ဢၼ်ၼၼ်ႉၼႃႇ။ မိူဝ်ႈၽြႃးပဵၼ်ၸဝ်ႈ ဢရိမိတ်ႉတေယ ပေႃႇပွင်ပၢင်မႃး ၼႂ်းမိူင်းၵေႇတုမတီႇ ထႃႇၼီႇယၢမ်းၼၼ်ႉ ႁႂ်ႈႁဝ်းၶႃႈ ပေႃးလႆႈၸပ်းႁၢင်ၽွင်ႈ ႁႂ်ႈလႆႈၼွင်ႁၢင်ႁိူဝ်း ႁႂ်ႈလႆႈမိူဝ်းၸွမ်းၵဝ်ႇ ႁႂ်ႈလႆႈၶဝ်ႈၼိပ်ႉပၢၼ်ႇၼႃႇ။ မိူဝ်ႈၽြႃးပဵၼ်ၸဝ်ႈႁဝ်းၶႃႈ ယူႇၼႂ်းမိူင်းၵူၼ်းၼႆႉသမ်ႉ ႁဝ်းၶႃႈၵေႃႈ ဢမ်ႇသူၼ်ၸႂ် ႁဝ်းၶႃႈၵေႃႈ ၵုမ်ႇမႃးၵွႆၵွၼ်ႇ ၵွႆၵွၼ်ႇၵႂႃႇ ၵွၼ်ႇၵႂႃႇၵွၼ်ႇ ၼႆၶႃႈၼေႃႈ။ ၵႂၢမ်းလင်ႇၵႃႇ ၸဝ်ႈၸရေးၶဝ် မိူဝ်ႈၵူႈပွၵ်ႈၶႃႈၼႃႇ။ ႁဝ်းၶႃႈၵေႃႈ ပႆႇတူဝ်ႈပႆႇတၼ်း ႁဝ်းၶႃႈလူဝ်ႇၵႂႃႇသူၼ် ၵႂႃႇႁႆႈၵႂႃႇၼႃး ၼႆၼေႃႈ။ လုၵ်ႈၵဝ်ၵေႃႈ ပႆႇယႂ်ႇ လၢင်းၵဝ်ၵေႃႈ ပႆႇတူဝ်ႈၼႃႇ။ မိူဝ်ႈလႂ်ဝႃႈ လုၵ်ႈၵဝ်ယႂ်ႇ လၢင်းၵဝ်တူဝ်ႈယဝ်ႉ ႁဝ်းၶႃႈၸင်ႇၵွႆႈမိူဝ်းႁဵတ်းပွႆးၶိုၼ်း ၶိုၼ်းတီႈ ဝၼ်းဝၼ်းၶိုၼ်းၶိုၼ်း တီႈဝတ်ႉဝိႁၢၼ် ၵျွင်းၵၢၼ်ၸေႇတဝုၼ်ႇ ၼႆၼေႃႈ။ မိူဝ်ႈပိူၼ်ႈပွႆးၽြႃးၶိုၼ်း ဢိုၵ်းဢိုၵ်းၼၼ်ႉၶႃႈၼေႃႈ။ ပိူၼ်ႈဝႃႈ မႃးလႄႈ ႁဝ်းၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ ၼႆၼေႃႈ။ မႃးလႄႈ မႃးလႄႈ မိူဝ်ႈၽြႃးပဵၼ်ၸဝ်ႈ ပေႃႇႁွင်ႉၵႂၢင်ႈ ႁိူင်းတီႈၼႂ်းမိူင်းၵေႇတုမတီႇၼၼ်ႉၶႃႈၼႃႇ။ ႁွင်ႉၵၼ်ၵႂႃႇ ၵူၼ်းၼႆႉ ၵိုၵ်းၵိုၵ်းႁိုၼ်ႁိုၼ် တိုၼ်ႇၵၼ်ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈႁေႃးတြႃးၵႂႃႇယဝ်ႉ ၼိုင်ႈပုၵ်ႈ ၼိုင်ႈၵႃႇထႃႇ ၼိုင်ႈပႃႇတ ပေႃးၼႆၸိုင် မၢင်ၵေႃႉၵေႃႈ တူၵ်းပဵၼ်ၸဝ်ႈရႁၼ်းတႃႇ၊ မၢင်ၵေႃႉၵေႃႈ တူၵ်းပဵၼ်ဢၼႃႇၵၢမ်ႇ၊ မၢင်ၵေႃႉၵေႃႈ တူၵ်းပဵၼ်သၵတႃႇၵၢမ်ႇ၊ မၢင်ၵေႃႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ မီးၼမ်ၼႃႇၼႆၶႃႈ တီႈၼႂ်းမိူင်းၵေႇတုမတီႇၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈ လုၵ်ႈၵဝ်ပႆႇယႂ်ႇ လၢင်းၵဝ်ပႆႇယႂ်ႇ ၵဝ်လူဝ်ႇၵႂႃႇႁဵတ်းၵၢၼ် ၵဝ်ပႆႇတူဝ်ႈပႆႇတၼ်းပႆႇၵႂႃႇၼႃႇ။ ပေႃးဝၼ်းၼိုင်ႈမႃးၼႆႉ ႁႂ်ႈလႆႈၸပ်းႁၢင်ၽွင်ႈ ႁႂ်ႈလႆႈၼွင်ႇႁၢင်ႁိူဝ်း ႁႂ်ႈလႆႈမိူဝ်းၸွမ်းၸဝ်ႈ ႁႂ်ႈလႆႈၶဝ်ႈၼိပ်ႉပၢၼ်ႇ ၼႆၼၼ်ႉၶႃႈၼႃႇ။ ၽိူဝ်ႇၽြႃးပဵၼ်ၸဝ်ႈ ဢမ်ႇပႆၶႃႈလူး ပၢင်တြႃးယဝ်ႉယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ၵျႃႉၵႂႃႇထႅင်ႈ တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းဢဝ်ၵေႃႈမၼ်း ၶႂ်ႈထူပ်းမုၼ်ၶမ်းၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈထူပ်းဢဝ်ၵေႃႈမၼ်းၶႃႈၼႃႇ။ ၽြႃးပဵၼ်ၸဝ်ႈ 45 ဝႃႇ လုမ်းလုမ်းၼႆႉ ၵႂႃႇမိူင်းဢဝ်မိူင်းႁႂ်ႈၼႆ ႁႂ်ႈၵေႃႈထိုင်ၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇ ဢမ်ႇတၼ်းလႆႈႁူပ်ႉထူပ်းၽြႃးပဵၼ်ၸဝ်ႈၵေႃႈမီးၶႃႈ ပီႈၼွင်ႉတႆးႁဝ်းၼႆႉၶႃႈၼႃႇ။ မၼ်းမီးယူႇတီႈၵူၼ်းသၢမ်ၸၢဝ်းၶိူဝ်းၶႃႈ။ ဢၼ်တီႈၸၢဝ်းၶိူဝ်းၵလႃးၶႃႈၼေႃႈ၊ ၸၢဝ်းၶိူဝ်းၵလႃးၼႆႉ ၵႂႃႇႁႄႉတၢင်းပိူၼ်ႈသုတ်းမူတ်းဢႃႈ မိူဝ်ႈၵႂႃႇဝႆႈၽြႃးပဵၼ်ၸဝ်ႈၼၼ်ႉၶႃႈၼႃႇ။ ၸၢဝ်းၶိူဝ်းၵလႃးၼႆႉ ၵႂႃႇႁႄႉတၢင်းပိူၼ်ႈၼႆႉ ၵႂႃႇၼွၼ်းႁႅဝ်ၵေႃႈဝႆႈဢႃႈ။ ပီႈၼွင်ႉႁဝ်းၶဝ် တေလႆႈႁၼ်ယူႇၶႃႈၼႃႇ ၼႂ်းၶႅပ်းၶူၺ်ႇ ၸဝ်ႈၶူးသုၶမ်းႁဝ်း ပိူၼ်ႈၵႂႃႇတီႈမိူင်းဢိၼ်းတီးယႃးၼၼ်ႉ ပိူၼ်ႈၵႂႃႇဝႆႈၽြႃး ၵလႃးၶဝ်ၵမ်ႈၽွင်ႈၼႆႉ ၼွၼ်းႁႂ်ႈဝႆႈ ၸုၵ်းႁႂ်ႈဝႆႈၼႆ ၸုၵ်းဢဝ်ၶိုၼ်းၼင်ႈႁႅဝ်ၼွၼ်းတႅတ်ႈၵႂႃႇ ႁႂ်ႈလုၵ်ႉၸုၵ်းၶိုၼ်ႈမႃးဝႆႈထႅင်ႈၼိုင်ႈဝၼ်းၼႆ ပဵၼ်ပၢၵ်ႇပွၵ်ႈႁဵင်ပွၵ်ႈၼၼ်ႉ။ ဢၼ်ၼၼ်ႉၼၼ်ႉ ပိူၼ်ႈၵႂႃႇႁွတ်ႈဢွၼ်တၢင်းၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ထႅင်ႈ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်း မၢၼ်ႈၶဝ်ၸိူဝ်းၼႆႉ ထႆးၶဝ်ၸိူဝ်းၼႆႉ လႆႈၼင်ႈႁႂ်ႈဝႆႈၼႃႇ။ ပိူၼ်ႈၼႆႉ ပိူၼ်ႈၼွၼ်းဢႃႈ ပိူၼ်ႈလႆႈတီႈၼင်ႈလီၶႃႈၼႃႇ ပိူၼ်ႈပေႃးၼွၼ်းပေႃးၼင်ႈဢႃႈ။ ႁဝ်းၼႆႉ ႁမ်ႉၵႂႃႇတူၵ်းလိုၼ်းပိူၼ်ႈဢိတ်း လႆႈၵႂႃႇၼင်ႈ။ ဢၼ်မိူၼ်ၸိူင်ႉၼင်ႇ ၶႄႇၼႆႉ ၵႂႃႇတူၵ်းလိုၼ်းတႆးႁဝ်းထႅင်ႈဝႃႈ ပေႃးဝႆႈၽြႃးၼႆႉ ၸုၵ်းႁႂ်ႈဝႆႈၶႃႈၼေႃႈ။ ၶႄႇၼႆႉ ၸုၵ်းႁႂ်ႈဝႆႈၽြႃးၼႆ ႁဝ်းၵႂႃႇယူႇလႅၼ်ပိူၼ်ႈတၢင်းလင် ပိူၼ်ႈပုၼ်ႉ မၼ်းမိူၼ်ၼၼ်ၶႃႈ ပီႈၼွင်ႉႁဝ်းၶဝ်ဢိူၺ်း။ ပေႃးပိူၼ်ႈဝႃႈ မႃးလႄႈ မႃးလႄႈ ၶိုၼ်ႈထႃႈဝႅၼ်း ၸႃႇတိၽၼ်းတႆးႁဝ်းၼႆႉ ၵဝ်ၵူဝ်ဝႆႉၵဝ် ၵဝ်ၵူဝ်ဝႆႉၵဝ်ၼႆႉ ၽိူဝ်ႇထိုင်ပိူၼ်ႈဢွၼ်ၵၼ် ၵိုၵ်းၵိုၵ်းႁိုၼ်ႁိုၼ် တိုၼ်ႇၵၼ်ၵႂႃႇၶိုၼ်းၼႃႇ သုၼ်ႇလႆႈသုၼ်ႇပဵၼ် ပိူၼ်ႈပၼ်မႃးၽဵင်ႇပဵင်းၵၼ်ဢဝ်ၼႆႉ ႁဝ်းၵေႃႈၶႂ်ႈလႆႈၵေႃႈ ယူႇႁဵတ်းတီႈႁိူၼ်းႁဝ်း ႁႅင်းလႆႈတင်းဝၢၼ်ႈႁဝ်းၼႆႉ မႃးထိုင်ဢေႈ ၼႆႉ ၵမ်းဝႃႈ ပိူၼ်ႈတေၸွႆႈထႅမ်မႃးဝႃႈ ၵႃႈၽူႈသုင်ဢႃႇယု ၵႃႈၼၼ်ႉၵႃႈၼႆႉဝႃႈ ႁဝ်းၵေႃႈလူဝ်ႇလႆႈၵေႃႈ ၼႃႇ သၢႆမွၵ်ႇႁွမ်ႁဝ်း ပိူၼ်ႈပိုၼ်ၽၢဝ်ႇလူး ဢၼ်သုၼ်ႇလႆႈသုၼ်ႇပဵၼ် ဢၼ်တီႈတၢင်းလူင်ပွင်ၸိုင်ႈ ပိူၼ်ႈတေပၼ်လူင်းမႃး ငူပ်ႉပမၢၼ်းၼၼ်ႉၶႃႈၼႃႇ။ ၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈၵႂႃႇပၢင်ၵုမ်ၼႆႉ ၵႂႃႇၼင်ႈဢႃႇၵၢင်ႈႁႂ်ႈထွမ်ႇပိူၼ်ႈယၢင်ႇလဵဝ်ဢႃႈ။ ပိူၼ်ႈဝႃႈ ၵႃႈငိုၼ်းၽူႈသုင်ဢႃႇယုလႆႈၵႃႈၼၼ်ႉဝႃႈ ၵမ်းဝႃႈပိူၼ်ႈမႅင်ႇတီႈသူၼ်တၢင်းၼၼ်ႉဝႃႈ တီႈလိၼ်တၢင်းၼႆႉဝႃႈၼႆ ပီႈၼွင်ႉတႆးႁဝ်း ၸွင်ႇပၢႆႈပွၵ်ႈမႃးပႃး ၵႂႃႇထွမ်ႇတူၺ်း။ ပေႃးပၢင်ၵုမ်ယဝ်ႉၵေႃႈ မိုဝ်းၵႂႃႇႁင်းၽႂ်မၼ်း ပေႃးပိူၼ်ႈၸႂ်ႉတူပ်းမိုဝ်းၵေႃႈ တူပ်းမိုဝ်းၼႆ ပွၵ်ႈပွၵ်ႈပွၵ်ႈၼႃႇ။ ၵမ်းၼႆႉ ပေႃးႁဝ်းၶိုၼ်ႈ ထႃႈဝဵၼ်း ပီႈၼွင်ႉၸၢဝ်းၶိူဝ်း ဢၼ်ဝႃႈၼၼ်ႉၼႃႇ ပေႃးဝႃႈငူပ်ႉလူင်ပိူၼ်ႈလူင်းမႃးၼႆ ပိူၼ်ႈတေဝႃႈ ပူၵ်းပွင်ဝၢၼ်ႈၼၼ်ႉဝႃႈ ဝၢၼ်ႈၼႆႉဝႃႈၼႆႁႂ်ႈၼႃႇ မၼ်းတေမႃးၶႃႈၼႃႇ။ ပေႃးငူပ်ႉပမၢၼ်းမၼ်း ပေႃးႁဝ်းၶႃႈၽၢၼ်ၼႆၶႃႈၼႃႇ ပေႃးငူပ်ႉမၼ်းမႃး ဢေႃႈ ဝၢၼ်ႈႁဝ်းၵေႃႈပႃးဝႃႈႁေၼႆ ႁဝ်းဢမ်ႇလႆႈဝိူၼ်ပိူၼ်ႈဢဝ်ႁိုဝ်လႃႇ။ ဝႃႈဢၼ်ၼႆႉ ငူပ်ႉပမၢၼ်းဢၼ်ၼၼ်ႉမႃးဝႃႈ ငူပ်ႉပမၢၼ်းဢၼ်ၼႆႉမႃးၼႆ ပီႈၼွင်ႉထႆးႁဝ်းတႄႉ ပိူၼ်ႈမီးတိၵ်းတိၵ်းၶႃႈၼႃႇ ငူပ်ႉပမၢၼ်း ဢၼ်ၼၼ်ႉမႃး ဢၼ်ၼႆႉမႃးၼႆ တႆးႁဝ်းဢမ်ႇတွၼ်ႈလႆႈ ပေႃးၸူးၵၼ်ၵႂႃႇပၢင်ၵုမ်ၵေႃႈ ၵဝ်ပေႃးၶႂ်ႈၶၢၼ်ႉၵႂႃႇမေႃႈ တႃႇတႃႇၼႆႉ ပိူၼ်ႈလၢတ်ႈပႃးသင်သေၸိူဝ်ႉသေမဵဝ်းၼႃႇ။ ၵမ်းၼႆႉ ပေႃးၽူႈၼမ်းတႆးႁဝ်း ပိူၼ်ႈဝႃႈ မႃးလႄႈ မႃးလႄႈ ႁဝ်းၵႂႃႇၶိုၼ်ႈထႃႈဝဵၼ်းၸႃႇတိပိူၼ်ႈ ၵဝ်ၵူဝ်ပိူၼ်ႈပႅတ်ႈၵဝ်ႁႂ်ႈၵဝ် ၵဝ်ၵူဝ်ပိူၼ်ႈလႅၼ်ၵဝ်ႁႂ်ႈၵဝ်။ ၵမ်းၼႆႉႁမ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ မၼ်းတၼ်းၶိုၼ်းဢဝ် ၽြႃးပဵၼ်ၸဝ်ႈၵေႃးတမၼႆႉ ဢဝ်ပရိၼိပ်ႉပၢၼ်ႇၵႂႃႇပႅတ်ႈႁူဝ်ႁဝ်းဢႃႈ ဝၼ်းၸိုင် ႁဝ်းၸင်ႇလႆႈတူၵ်းလၢတ်ႈတူၵ်းလိုၼ်းၼႃႇ။ မိူဝ်ႈၽြႃးပဵၼ်ၸဝ်ႈမႃးၼႆႉ ႁဝ်းၵုမ်ႇၵႂႃႇမဝ်းၸွမ်းၼႃႈႁေႃတေႃႇႁိူၼ်းႁဝ်း ၵႂႃႇမဝ်းၸွမ်းၵၢၼ်ၸွမ်းငၢၼ်းႁဝ်း ဢမ်ႇတၼ်းလႆႈၵႂႃႇထွမ်ႇတြႃးႁႂ်ႈပေႃး ဢမ်ႇတၼ်းလႆႈၵႂႃႇၵျၢင်ႉၵမ်ႁႂ်ႈပေႃး။ ၵမ်းၼႆႉ ထိုင်ၽြႃးပဵၼ်ၸဝ်ႈဢရိမဵတ်ႉတေယမႃးဝႃႈႁိုဝ် ပေႃးၽြႃးပဵၼ်ၸဝ်ႈဢရိပိတေႇ ၵေႇတုမတီႇ ၽွႆးငမ်းဝႆႉ ၶမ်းၵမ်ႉၵေႃႇ ပေႃႇရၢင်ႇပၢင်ႇမႃးၼၼ်ႉ ႁႂ်ႈႁဝ်းၶႃႈလႆႈၸပ်းႁၢင်ႈၽွင်ႈ ႁႂ်ႈလႆႈၼွင်ႉႁၢင်ႈႁိူဝ်း ႁႂ်ႈလႆႈမိူဝ်းၸွမ်းၸဝ်ႈၼႆ ႁဝ်းၼႆႉ ႁဝ်းဢမ်ႇလႆႈၸွမ်းၵၢင်ႁိူဝ်း ႁိူဝ်းသၢင်ႇၽေႃးၶမ်း 37 လမ်းၼႆႉၼႃႇ။ ႁဝ်းတေႃႈတႄႉလႆႈဝႃႈ ၵႂႃႇၸၼ်ႁၢင်ႈဢၼ်မၼ်း ႁဝ်းၵေႃႈလွင်ႈၵႂႃႇၸွမ်းၽြႃးပဵၼ်ၸဝ်ႈ လွင်ႈၼမ်ႉၵႂႃႇၵူၺ်းဝႃႈ ဝႃႈၵႂႃႇၽႅဝ်ၼႂ်းၵၢင်ၼမ်ႉပၢင်ႇလၢႆႇ မိုဝ်းႁဝ်းၼႆႉၵူၼ်ႈၼမ်ႉၸႂ်ၶႃႈၼႄႇ။ ပေႃးမႂ်းၵူၼ်ႈၼမ်ႉၶၢမ်ႇလႄႈ ပွႆႇမိုဝ်းဢႃႈ၊ ပေႃးပွႆႇမိုဝ်းၵေႃႈ ၸူမ်လူင်းၵႂႃႇၼႂ်းၼမ်ႉဢႃႈ။ ပေႃးၸူမ်လူင်းၵႂႃႇၼႂ်းၼမ်ႉဢႃႈ ၼႆၵေႃႈ ပဵၼ်ဢႃႁၢၼ်ပႃၼေႃႈ၊ ပဵၼ်ဢႃႁၢၼ်တဝ်ႇ ဢႃႁၢၼ်ငိူၵ်ႈ။ ပီႈၼွင်ႉတႆးႁဝ်းၼႆႉ မိူၼ်ၼၼ်ၼႃႇၼႃႇ။ ပေႃးပိူၼ်ႈဝႃႈ မႃးလႄႈ မႃးလႄႈ ပိူၼ်ႈႁဵတ်းၵၼ် ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉ တႆးၼႆႉ ၼမ်ၵေႃႈၼမ်ႁဵတ်းပိူၼ်ႈၼႆၶႃႈဝႃႈ ၼႂ်းမိူင်းထႆးႁဝ်းၼႆႉၶႃႈၼႃႇ။ ထိူင်းၵေႃႈထိူင်းႁဵတ်းပိူၼ်ႈ တူၵ်းလိုၼ်းပိူၼ်ႈမူတ်းၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉဢီႇၵေႃႇ မျွင်ႈမူး သိူဝ်းလီႇသေႃးၼႆႉ ဢၼ်တီႈပိူၼ်ႈလႆႈဝတ်ႉယၢင်ႇၶႃႈ ဝတ်ႉႁူဝ်ႁူၵ်း မိူဝ်ႈၵွၼ်ႇၼၼ်ႉၶႃႈၼႃႇ ပိူၼ်ႈပေႃးၵႂႃႇဢူၼ်းပဵၼ်သၼ်ၸၢတ်ႈထႆးၵၼ်မူတ်းယဝ်ႉၼႆၶႃႈဝႃႈ။ ပီႈၼၢင်းႁဝ်းဝႃႈ မိူဝ်ႈဝႃးၼႆႉ မႃးၶႆႈၼႄႁဝ်းၶႃႈၼႃႇ ၵိုတ်းၵႅၼ်ႇတႆးႁဝ်းဝႆႉ တႃႇတေၵႂႃႇဢူၼ်းသၼ်ၸၢတ်ႈထႆးၵေႃႈ မၼ်းယၢပ်ႇမၼ်းယဵၼ်းၼႃႇၼႆ ပိူၼ်ႈပၼ်ၼၼ်ႉၽၢၼ်ႇၼႃႇၼႆ ယွၼ်ႉပိူဝ်ႈဝႃႈ ႁဝ်းဢမ်ႇမီးၽူႈၼမ်းႁဝ်း ဢွၼ်ႁဝ်းၵႂႃႇဢီးပၼ် ပၵ်းပိူင်ပိူၼ်ႈၼႃႇ။ ပေႃးႁဝ်းဢမ်ႇၵႂႃႇၸႂ်ႉပိူၼ်ႈတိၵ်းတိၵ်းၵေႃႈ ပိူၼ်ႈၵေႃႈပွႆႇပႃႇလႃႉလိူဝ်း ႁဵတ်းၸိူင်ႉဢမ်ႇႁူႉဢမ်ႇႁၼ် ႁဵတ်းၼႆၼၼ်ႉၼႃႇ။ ၶွင်ႁဝ်းႁဵတ်းယူႇလႃႇၼႆ ႁဝ်းဢဝ်တၢင်းၵူဝ်ႁဵတ်းၵေႃႈ ၵဝ်ၵူဝ်ၼႃႇ ၵဝ်မိူဝ်ႈလႂ်ပိူၼ်ႈမႃးႁဵတ်းပၼ်ၵဝ် ၵဝ်ၸင်ႇလႆႈၵႂႃႇႁဵတ်းၼႆ ၸႂ်ဢၼ်ဝႃႈ ၵဝ်ၶႂ်ႈႁဵတ်းဢိူဝ်ႈ ၵဝ်တေလုၵ်ႉႁဵတ်းဢိူဝ်ႈ ၼႆ မၼ်းမီးၼႃႇၼႃႇ။ ၶၼၢတ်ႈပိူၼ်ႈဝႃႈ မႃးလႄႈ မႃးလႄႈၼႆ ၵဝ်ပႆၵႂႃႇ ၵဝ်ပႆတၼ်း ၼႃႇ ပႂ်ႉပၼ်ပိူၼ်ႈၵႂႃႇႁဵတ်းတူၺ်းၵွၼ်ႇ ပၼ်ပိူၼ်ႈၵႂႃႇႁဵတ်းတူၺ်းၵွၼ်ႇ။ မၼ်းပဵၼ်ၸိူင်ႉၼႆဢႃႇ။ ၸႂ်ႈတႄႉ ပီႈၶမ်းလႃႇႁဝ်းဝႃႈ ပီႈၸႂ်လႄႈ ၶႂ်ႈမေႃဝႆႉၶႃႈၼေႃႈ။ တႄႉၶႃႈလူး တႆးႁဝ်းၼႆႉ တႆးဢဝ်ဝႃႈ ပေႃးပိူၼ်ႈဝႃႈ ၶိုၼ်ႈၵႂႃႇတၢင်းၼိူဝ်ၶႃႈလႄႈၼႆ လႆႈဢဝ်ဝႃႈၼႆ ယႃႇပေဝႃႈ ၶိုၼ်ႈၵႂႃႇတၢင်းၼိူဝ်လႃႈ ပေႃးၵႂႃႇထွမ်ႇလိၵ်ႈထွမ်ႇထမ်း ၵႂႃႇပၢင်ၵုမ်ၸိူဝ်းၼႆႉၼႃႇ ႁမ်ႉပၢႆသုတ်းလူင်းၵႂႃႇ ဢဝ်ဝႃႈလႄႈၼႃႇ ၵွပ်ႈပိူဝ်ႈဝႃႈ ႁဝ်းဢဝ်ပိူၼ်ႈဝႃႈၼႃႇ ၵမ်ႈၽွင်ႈပိူၼ်ႈဝႃႈ တႆးဢဝ်ဝႃႈ ၼႆၵေႃႈဝႃႈၼႃႇ တႆးဢဝ်ဝႃႈၼႆ ႁဵတ်းႁိုဝ်လႃႇၼႆ ပိူၼ်ႈႁႅင်းဢဝ်ပိူၼ်ႈဝႃႈတိၵ်းတိၵ်းဢႃႈ မိူင်းတႆးႁဝ်းၼႆႉ ႁဝ်းလူဝ်ႇလႆႈႁဵတ်းၼႆၼေႃႈၼႆ ဢဝ်ဝႃႈလႄႈၼႃႇ မိူင်းတႆးႁဝ်းၼႆႉ ပၼ်မၢၼ်ႈႁဝ်းဢုပ်ႉႁဵတ်းၼေႃႈ ဢဝ်ဝႃႈလႄႈၼႃႇ ပိူၼ်ႈႁွင်ႉဝႃႈ တႆးဢဝ်ဝႃႈၼႆၼႃႇ ဢဝ်မၼ်းဝႃႈ ဢၼ်ဝႃႈၼႃႇ မိူၼ်ၸိူင်ႉၼင်ႇ ၸဝ်ႈသြႃႇသုၶမ်း ႁေႃးတြႃး ဢမ်ႇဢဝ်ႁဝ်းဝႃႈၼၼ်ႉၼႃႇ ႁဝ်းပဵၼ်ၸဝ်ႈၶွင်ဝၢၼ်ႈ ၸဝ်ႈၶွင်မိူင်းတႄႉတႄႉၼႆႉ ႁဝ်းဢမ်ႇဢဝ်ႁဝ်းဝႃႈ ႁဝ်းဢဝ်ပိူၼ်ႈဝႃႈ ဢဝ်ပိူၼ်ႈဝႃႈ ဢဝ်မၼ်းဝႃႈ ၼႆ မီးၵႂၢမ်းၶိတ်းၵႂၢမ်းဢၢၼ်ႇၼၼ်ႉၼႃႇ။ ပေႃးပိူၼ်ႈဝႃႈ ပေႃးၽူႈၼမ်းတႆးဝႃႈ မႃးလႄႈ မႃးလႄႈ ႁဝ်းလူဝ်ႇႁဵတ်းၼႆၼႃႇ ၵဝ်ၵူဝ်ပိူၼ်ႈလႅၼ်ၵဝ်ဝႆႉၵဝ် ၵဝ်ၵူဝ်ပိူၼ်ႈပႅတ်ႉၵဝ်ဝႆႉၵဝ် မၼ်းပဵၼ်ၼၼ်ၼႃႇၼေႃႈ။ ပေႃးမိူဝ်ႈပိူၼ်ႈလူဝ်ႇဢဵၼ်ႁႅင်းၵူၼ်းၼမ်ၼမ်လၢႆလၢႆၼႆ ႁဝ်းလူဝ်ႇလႆႈၵျွၵ်းၶဝ်ႈႁႅဝ်ၵႂႃႇၸွႆႈပိူၼ်ႈႁၢပ်ႇပိူၼ်ႈႁၢမ် မၼ်းယၢပ်ႇၵႃႈလႂ်ဢႃႈ ႁဝ်းလူဝ်ႇၸႂ်ဢွၼ်ၵၼ်ၶဝ်ႈၵႂႃႇၵႄႈလိတ်ႈၵႄႈၶႆ ပိူၼ်ႈလူဝ်ႇၶဵင်ႇၵၢင်ၸႂ်ၼႆ ၶဝ်ႈၵႂႃႇၵႃႈ ၼႅမ်ၵႂႃႇပၼ်ပိူၼ်ႈႁၢပ်ႇပိူၼ်ႈႁၢမ် ႁူႉၵေႃႉလဵဝ် ပိူၼ်ႈတုၵ်ႉၶၵေႃႉလဵဝ် ပိူၼ်ႈပေႃးသုၼ်ႇလႆႈသုၼ်ႇပဵၼ်မႃး ပိူၼ်ႈၵေႃႈဢဝ်ၵေႃႉလဵဝ်ပိူၼ်ႈႁႅဝ် ဢမ်ႇၸႂ်ႈၶႃႈလႄႈ မၼ်းမိူၼ်ၼၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ တႆးႁဝ်းၶႃႈ ဢဝ်မိူင်းတႆးၸိူဝ်းၼႆႉၵေႃႈ မိူၼ်ၼၼ်ၼႃႇ။ တႆးႁဝ်းၶႃႈ ဢဝ်မိူင်းတႆးၼႆႉ ၵဝ်ၵေႃႈဢမ်ႇမႅၼ်ႈမႂ်း မႂ်းၵေႃႈဢမ်ႇမႅၼ်ႈၵဝ်ၼႆ။ ပေႃးတႆးႁဝ်းတေႃႇတႆးႁဝ်းတႄႉ သမ်ႉဢမ်ႇမႅၼ်ႈၵၼ်ၼႃႇ။ ပေႃးဢဝ်ပိူၼ်ႈဝႃႈတိၵ်းတိၵ်းဢႃႈ ၸၢဝ်းၶိူဝ်းၶဝ်ၵေႃႈဝႃႈ ၶႂ်ႈလႆႈၵႃႈၼၼ်ႉၼေႃႈ ၶႂ်ႈလႆႈၵေႃႈဢဝ်ၵႂႃႇလႄႈ ဢဝ်မၼ်းဝႃႈလႄႈ ၶႂ်ႈလႆႈတၢင်းၼႆႉ ဢဝ်မၼ်းဝႃႈလႄႈ ၼႆတိၵ်းတိၵ်းၼၼ်ႉၼႃႇ။ မၼ်းလူဝ်ႇဢဝ်ႁဝ်းဝႃႈၶႃႈၼေႃႈ၊ မၼ်းလူဝ်ႇဢဝ်ႁဝ်းဝႃႈ။ ပေႃးပိူၼ်ႈႁဵတ်းဢီႈသင်မႃးၼႆၵေႃႈ ႁဝ်းၵေႃႈတွင်ႈၵႂႃႇတူၺ်းပိူၼ်ႈ ၵေႃႈၵႂႃႇလဵပ်ႈႁဵၼ်းပိူၼ်ႈ တွင်ႈၵႂႃႇထွမ်ႇပိူၼ်ႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇႁူႉပၵ်းပိူင်ၵူတ်းမၢႆဢီႈသင် ၵုမ်းၶွင်းႁဝ်းၼႆၵေႃႈ ႁဝ်းၵေႃႈၵူဝ်တိၵ်းတိၵ်းၼၼ်ႉၶႃႈၼႃႇ။ ပေႃးႁဝ်းၵႂႃႇၶဝ်ႈၵႄႈပိူၼ်ႈ ထွမ်ႇပိူၼ်ႈ ပိူၼ်ႈႁဵတ်းႁိုဝ်ၼႆၵေႃႈ ႁဝ်းၵေႃႈႁူႉၼႆၵေႃႈ မၼ်းပေႃးၵူဝ်ၼၼ်ႉၶႃႈၼႃႇ ပီႈၼွင်ႉၶႃႈ။ ဢေႃႈ မၼ်းမီးပၵ်းပိူင်ၵုမ်းၶွင်းပီႈၼွင်ႉတႆးႁဝ်းယူႇ။ ဢၼ်ႁဝ်းႁဵတ်းၼႆႉ မၼ်းၸိုဝ်ႈမၼ်းၸႂ်ႈ မၼ်းထုၵ်ႇမႅၼ်ႈယူႇ။ ပိူၼ်ႈဢမ်ႇမီးသုၼ်ႇတႃႇတေမႃးတဵၵ်းတဵင် ပေႉၵိၼ်လူလႄ ႁႅမ်တၢႆႁဝ်းၼႆ ၸိူင်ႉၼႆၼၼ်ႉၶႃႈၼႃႇ။ ပီႈၼွင်ႉတႆးႁဝ်းၼႆႉ ဢၼ်ထုၵ်ႇလိတ်ႉထုၵ်ႇထႆၼႆႉ ၼမ်ဝႃႈၼမ်ၶႃႈၼႃႇ။ ပေႃးဝႃႈမွင်းဝႃႈ ဝၢၼ်ႈမိူင်းသုၵ်ႉသၵ်ႉဢိတ်းၼႃႇ ၵူၼ်းဢၼ်ငူမ်းပႃၸွမ်းမိူဝ်ႈၼမ်ႉၶုၼ်ႇၵေႃႈ မၼ်းၼမ်ၼႃႇၼႃႇ။ မိူဝ်ႈလိူၼ်ပူၼ်ႉလိူၼ်ပၢၼ်ႈၸိူင်ႉၼႆၵေႃႈ မိူၼ်ၼၼ်။ ဢၼ်ဢၢႆႈၼူတ်ႇႁဝ်းၸွမ်းၸိူင်ႉၼႆႁမ်ႉ ၵႂႃႇႁႃဢပျတ်ႈတၢင်းၽိတ်းပိူၼ်ႈမဵဝ်းမဵဝ်းႁေ ဢၼ်ပဵၼ်ၸဝ်ႈၼႃႈတီႈၶဝ်ၵမ်ႈၽွင်ႈၵေႃႈ ၵႂႃႇႁႃလဵၼ်ႈၵိၼ်ထၢႆႇၵိၼ်ၼႆႉ ၼမ်ဝႃႈၼမ်ဢႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈၶႃႈ။ ပေႃးလီဢီးလူဢႃႈၼႃႇ ပေႃးလီဢီးလူဢႃႈ။ ဢၼ်တီႈၶဝ်ၵႂႃႇႁဵတ်းၵိၼ်ၼႆႉ မၼ်းၸႂ်ႈဝႃႈ ၵႂႃႇႁဵတ်းၸီႈၼႂ်းမဵဝ်းၼႂ်းဝဵင်းၶႃႈၼႃႇ၊ ၵႂႃႇၼိူဝ်ၸိၵ်းႁွႆးပၢႆးလွႆ ဢၼ်ၼႂ်းထိူၼ်ႇၼႂ်းၶိူဝ်း တီႈၵႆၵူၼ်းပုၼ်ႉၶႃႈၼႄႇ။ ပီႈၼွင်ႉတႆးႁဝ်း ဢၼ်ယူႇၵႆၵူၼ်းယၢဝ်းၵူၼ်းၸိူဝ်းၼၼ်ႉၵေႃႈ ဢမ်ႇႁူႉၸၵ်းလွင်ႈၵူတ်းမၢႆႁေ သင်သင် ဢမ်ႇမီးတီႈပိုင်ႈဢိင်ႁေၼႆၵေႃႈ ပဵၼ်ၼမ်ႉႁူၼမ်ႉတႃၵႂႃႇမၼ်း။ ပေႃးမိူဝ်ႈဝႃႈ ပီႈၼွင်ႉတႆးႁဝ်း ပဵၼ်ၼမ်ႉႁူၼမ်ႉတႃမႃးၵေႃႈ ဢမ်ႇမီးၽႂ်ၸွႆႈၽႂ်ၼႆ တႆးႁဝ်းၼႆႉ ႁၼ်ၵေႃႈႁၼ်ယူႇလၢႆလၢႆဢႃႈ။ ပိူၼ်ႈပေႉၵိၼ်တႆးႁဝ်းၵႃႈၼၼ်ႉဝႃႈ ပိူၼ်ႈႁဵတ်းတႆးႁဝ်းၵႃႈၼႆႉဝႃႈၼႆ ဢမ်ႇမီးၽႂ်ႁတ်းၵႂႃႇၸွႆႈလႃးလႃး။ ပွႆႇမၼ်းပဵၼ်ဢဝ် ႁဵတ်းၼၼ်ႁင်းမၼ်းၼႃႇ ၶၢမ်ႇလိပ်းၶၢမ်ႇတၢႆဢဝ်ႁင်းမၼ်းၼၼ်ႉၼႃႇဝႃႈ။ တူၺ်းၶႃႈ ပီႈၼွင်ႉၵလဵင်ႇၶဝ် ပီႈၼွင်ႉလီႇသေႃးၶဝ်ၼၼ်ႉ မိူဝ်ႈပီဢွၼ်ပီဢႅၼ်ၼၼ်ႉ ပိူၼ်ႈယိုဝ်းပီႈၼွင်ႉလီႇသေႃးၶဝ်တၢႆတင်းဝဵင်းႁႅင်ၼႆႉ ၶီႇၵႃးၼႆႉ ပဵၼ် 20-30 လမ်းၶဝ်ၶႃႈ ၼႂ်းႁူင်းၽၵ်းဝဵင်းႁႅင်ၼႆႉ ပေႃးတဵမ်ၵႂႃႇသဵင်ႈၵႂႃႇ ပျႃးသၼ်ႇတႃႉၼႆႉၶႃႈၼႃႇ။ ပိူၼ်ႈႁၵ်ႉၵူၼ်း ပိူၼ်ႈမွၵ်ႈၵႃႈၼၼ်ႉၼေႃႈ။ ပေႃးဝႃႈ ၸဝ်ႈၼႃႈတီႈပိူၼ်ႈၵႂႃႇယိုဝ်းၼၼ်ႉၼႃႇ ဢၢႆႈလီႇသေႃးၵေႃႉၼၼ်ႉ ၶဝ်ဝႃႈမၼ်းၵႃႉယႃႈမႃႉၼႆလူး ပိူၼ်ႈယိုဝ်းတၢႆၼၼ်ႉၶႃႈၼႃႇ။ ၼႆ ၵူၼ်းပိူၼ်ႈတၢႆၵေႃႉၼႆႉ ပိူၼ်ႈမႃးတင်းမူႇဝၢၼ်ႈႁဝ်းၼႆလူး ၸွင်ႇႁဝ်းႁတ်းၵႂႃႇ။ ပေႃးၽူႈၼမ်းႁဝ်းဝႃႈ မႃးလႄႈ မႃးလႄႈ ႁဝ်းလူင်းထပဵၼ်းၸိူင်ႉၼၼ်ၸိူင်ႉၼႆ ႁႂ်ႈႁဝ်းမီးၵူတ်းမၢႆၵုမ်းၶွင်းတႆးႁဝ်း ႁႂ်ႈပဵၼ်တၢင်းၵၢၼ်ၵႂႃႇ ယႃႇႁႂ်ႈပိူၼ်ႈပေႉၵိၼ်တဵၵ်းတဵင်ႁဝ်းလႆႈၼႆ ၸွင်ႇၸႂ်ႈတႄႉႁႃႉမႃး။ ၼၼ်ႉၼႃႇ ပၢႆးဝူၼ်ႉမၼ်းၼမ်ၼႃႇ မၼ်းၶဝ်ႈထမ်ႈမႃးလႆႈ ၵူဝ်ထမ်ႈလၼ်ႇတူၵ်းႁႂ်ႈၵေႃႉႁူဝ်ဢႃႈ တႆးႁဝ်းၼႆႉၼႃႇ ၵူဝ်တၢႆဢႃႈ ၵူဝ်တၢႆ။ တီႈတႄႉၵေႃႈ ထမ်ႈၼႆႉ တေႃႇထိုင်ႁဝ်းပေႃးထဝ်ႈပေႃးတၢႆ ပေႃးႁၢင်ႈၼႆႉၵႂႃႇၵေႃႈ မၼ်းၵေႃႈတိုၵ်ႉမီးမိူၼ်ထမ်ႈမူႇၼၼ်ႉၼႃႇဝႃႈ မၼ်းမႃးလၼ်ႇႁင်း မၼ်းပဵၼ်ၸိူင်ႉၼၼ်။ ဝၼ်းမိူဝ်ႈၼႆႉၵေႃႈ မီးမွၵ်ႈၵႃႈၼႆႉၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ တေမီးတီႈဝတ်ႉၵူႇတဝ်ႈၶႃႈၼေႃႈ။ ယႃႇပေလိုမ်းၵႂႃႇလူင်းသဵၼ်ႈမၢႆၸႃႇလၢင်းႁဝ်းၶႃႈ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၵမ်းလိုၼ်းသုတ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။